ဢီႈၼိုင်ႈဢႃႈ။ ၸင်ႇဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉတႄႉ ပိူၼ်ႈထၢင်ႇမႆႉၵွင်ႇ သူၽဝ်ႁၵ်း ၺႃးတႄႉၼႃႈႁိူၼ်း ၽလင်ႇထၢင်ႇ ၸၢႆးယုင်ႇဢူၼ်ဢၵ်း ပၢႆႈထႅင်ႈတၢင်းမေႃၽၵ်းဝၢၼ်ႁႆႈႁဝ်း ၵွႆလူင်။ ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈ ၼႆၼႃႇ မိူၼ်ယိင်းၸၢႆး ၽလင်ႇဢုမ်ႇ။ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းတေႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈ ဢလၢင်းသုမ်းၸွမ်း ၵွပ်ႈမေႃၵူတ်ႉမေႃလိင်ႇ မေႃလိူမ်ႈထၢင်ႇၵၼ်ၼွင်ႉၼႃႇ။ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်းၵႆႇႁူဝ်ႉ၊ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ၊ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပိူဝ်ႈဝၢၼ်ႈၵႅၼ်ႇၸၼ်ႇ သုတ်းၶၼ်ၼႂ်းၼႆႉ ၸမ်ပိူဝ်ႈတွင်းထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈၵေႃႈဢမ်ႇသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵႆႇႁူဝ်ႉ ၶႂ်ႈလႆႈၶပ်ႉမီႇမႃးဢိတ်းၼိုင်ႈၼႆ ၽၵ်းၵၢတ်ႇမႃးဢိတ်း ၶႂ်ႈလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိုတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ တိတ်းထၢမ်ႁႃၶိုၼ်းႁူဝ်ၼႆႉလႄႈ သူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ် ႁႃးပႅတ်ႈၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶဝ်ႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၵျွၵ်ႉလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း တေၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပိူဝ်ႈဝၢၼ်ႈတႅမ်ႈတၢပ်ႈလူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇ သဝ်သၢင်ႇ သဝ်သၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႇလၢတ်ႈလႃးလႃး။ ၸင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႇၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်ႈ။ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းမၼ်းသႂ်သႂ် ၶီႈလႄႈတၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆႉၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မိူင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆႉၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆး ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူဝ်းဢၢင်ႈ ၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းပူၼ်ႉႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင် ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃပႃႇၸူး သြႃႇပႄႇတၢင်ႇ တွၵ်ႇတူၺ်းမၼ်းၵျႃႉ တွၼ်ႈၼႃႇလိူဝ်ဢႃႈ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃႈ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉ ႁႃႈတေႃႇမၢၵ်ႇမၼ်း ႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ႇၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင်ဢိူဝ်ႈ မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူဝ်ႈ ၸင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉသူးသတႅၼ်း ပလႅၼ်မွၵ်ႇပၢၵ်ႇၽိူၵ်ႇ ၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ၵွၼ်ႇဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်းဝၼ်းၵႃႈ ၸင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉတႄႉ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆသေတႃႉ သီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈၸွႆႈၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူ ယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇ တေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႃႉလင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပႂ်ႉသူပ်းထၢၼ်ႇ ပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ပေႃးလႆႈၸႂ်ၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ယႃႇဢဝ်ႁုင်ၽၵ်း လၵ်းၽႅဝ်ႁဵတ်းၵေႃႉပိူၼ်ႈဢမ်ႇလႆႈ။ ၵၢင်ၶမ်ႈယႃႇပေၶႂ်ႈၶိူဝ်းငိုၼ်း၊ ၵၢင်ၶိုၼ်းယႃႇပေၵူတ်ႉမေးပိူၼ်ႈ။ ႁၼ်ၵေႃႉငိူဝ်ႈသိူၼ်ႇယႃႇလူလၢႆ၊ ဢမ်ႇလီၵႃႉၶၢႆ ၽူႈလီၽူႈမျၢတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽွင်းၶိုၼ်းလိုၵ်ႉၼႆႉ လိူၼ်လႅင်းၸႅင်ႈသႂ် ဢၼ်ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်းၸၢႆး လိူၼ်လႅင်းႁူၺ်ႈၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ပီ ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉတေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢၼ် လၢႆပွၵ်ႈမႃး တႃႇတေၶႂၢႆးၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႇၼၢင်း တူၺ်းၶိုၼ်းယၢမ်းၼႆႉ ယၢၼ်ႁိုင်ၼႆၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တႃႇတေၶႂၢႆးၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၶႃႈ။ တေပဵၼ်ၽွၼ်းလီၽွၼ်းၵျႃႉ ပေႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်းႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ဢမ်ႇဝႃႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင် လွင်ႈႁွၵ်ႈဝွၵ်ႈဝၢၵ်ႇ ဝေႃးႁႃႇရ ၵပ်ႉပျႃႉ ၶွင်တႆးႁဝ်းၶႃႈၵေႃႈယဝ်ႉ၊ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်း တူဝ်တိတူဝ်လူတူဝ်တူၺ်းၵေႃႈယဝ်ႉ ပဵၼ်ပိတ်ႉၸေး မီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈဢေႃႈၼေႃႈ။ ဢမ်ႇဝႃႈႁဝ်းၶႃႈယူႇဝၢၼ်ႈမိူင်းလႂ် ၽၢတ်ႇဝၢၼ်ႈယၢၼ်မိူင်း ႁူၵ်းႁႄႈၽင်ၽႄဝႆႉယူႇမိူင်းလႂ်သေတႃႉၼႆၵေႃႈ ႁဝ်းယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈၵွင်ႉလင်ပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၶွင်ၶိူဝ်းတႆးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ သျႄးပၼ်ၼမ်ၼမ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း FM ႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶွပ်ႈၶုၼ်း မုၼ်တၢင်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်းၶၢဝ်သႂ် ပီႈၼွင်ႉဢမျႃး သြႃႇသမႃး တီႈမီးတၢင်းမဵတ်ႉတႃႇတြႃး ပွင်ႇၸႅင်ႈလႅင်းၼႄပၼ် ထွမ်ႇတၢင်းၼႆႉဢေႃႈ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ၸႃႇၵႃႇ ၸႅၵ်ႇမႅင်ႇၽႄပၼ် ယႃႇတိၵႃႇ တႆးၵေႃႉတႆးသေႇ လႆႈထွမ်ႇလႆႈယိၼ်း ပဵၼ်ဝႃႈ မိူဝ်ႈပၢတ်ႈပူၼ်ႉမႃး ၶဝ်ပုၵ်ႈၸေႃႇမႃးလႆႈ 6 လိူၼ် ပေႃးၸႂ်ႈတႄႉ ၶဝ်လႆႈႁၼ်ငိုၼ်းသႅၼ်ၼႃႇဝႃႈ ၸူမ်းသိူဝ်းၸွမ်းၶဝ်ၼႃႇ။ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းၸႆးပရႃႇၵၢၼ်ႇ ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ် လႄႈ ဝဵင်းပႃႇပဝ်ႇ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ လႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် သႅင်ၽႆးတီႈၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇ တူဝ်တႅမ်ႈတူဝ်ၵျုၵ်ႉတူဝ်မုၼ်းတူဝ် တႃႇတီႈတေမီးတူဝ်တႅမ်ႈ မီးတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသႂၢင်းၸႂ်ပၼ် လႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆး ဝၼ်းမိူဝ်ႈၼႆႉ လႆႈႁူပ်ႉထူပ်းတၢင်းႁိူင်း ပိူင်းသႂ်ၶိုၼ်ႈယႂ်ႇမၢၵ်ႈမီး ဝႃႇသၼႃႇလႆႈၸမ်ၸေႉၸိမ်ႇ ငိုၼ်းၶမ်းပိတ်ႉၸေးၼမ်လိူင်ႇ ၵွပ်ႈပိူဝ်ႈလႆႈတိူင်ႇၵၢဝ်ႇ ပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇလႅင်းပၼ် ၵူႈမိူဝ်ႈၵူႈဝၼ်း ၸူမ်းသိူဝ်းၼႃႇၶႃႈ ပီႈၼွင်ႉႁဝ်းၶႃႈ။ တႄႇငဝ်ႈၶဝ်ႈၼႃႇလီႇၵွင်မႃး လႆႈယိၼ်းၼမ်ၵႂၢမ်း ၽူႈၶႅၼ်ႇၽူႈလူင်ႉ လႅၼ်ႈတၢင်းတႅမ်ႈတၢင်းႁွင်ႉ ၽူႈမီးၼႃႇမၸိုဝ်ႈသဵင်လိုဝ်းလင် ၸၢႆးၽႃႉလင် ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ်လႄႈ ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၶွင်ၼွင်ႉမူၺ်ဢူး ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသူးထိုင်ၸၢတ်ႈၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇမႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႂ်ႈ တေဢဝ်ၶူဝ်းၵႆႇတႂ်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ႁႃႇလူဝ်ႇလူဝ်ႇ ၽွင်းယၢမ်းပွႆးသၢင်းၵျၢၼ်ႇ ပွႆးသွၼ်ၼမ်ႉ ပွႆးၵၼ်ႇတေႃးလိူၼ်ႁႃႈ သုၵ်ႉယုင်ႈၼႃႇၶႃႈ ငိုၼ်းၶမ်းဝၵ်းပၢၵ်ႇသၢႆႉမႃး ဝၵ်းပၢၵ်ႇၶႂႃ တဝ်ႈၶဝ်ႈၵိုၼ်း ငိုၼ်းၼမ်ၶမ်းမၢၵ်ႈ ဢႃႇလူဝ်ႇလူဝ်ႇ ၽူႈမီးဢႃႇယုဢသၢၵ်ႈၼမ်လိူင်ႇ ပိူၼ်ႈတိူင်ႇၵၢဝ်ႇမဵတ်ႉတႃႇမင်ႇၵလႃႇပၼ်ႁဝ်းၶႃႈ ပီၼႆႉလႆႈၼမ်ဢေႃႈ ပေႃႈၸေးလေး ၸူမ်းၸွမ်းပီႈၼွင်ႉတၢင်းလင်ဝတ်ႉပႃႇပဝ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶူးမိူင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵျွင်းၵူႇတဝ်ႈ ႁိမ်းႁွမ်းၸႃႉၸိူဝ်းၼႆႉ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းသူၼ်သတ်း ပီႈၼွင်ႉလွႆၶမ်း ပီႈၼွင်ႉတၢင်းမႄႈၵႃႉ ပီႈၼွင်ႉတၢင်းသႃႇလပီး မႄႈၸူဝ်ႉ သၼ်သၢႆး ၸူမ်းၸွမ်းၼႃႇ ပီႈၼွင်ႉတႆး မေႃႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၢၼ်ၶိုၼ်ႈ မေႃၸႂ်ႉပိင်ႇၺႃႇၺၢၼ်ႇ ႁႃၵိၼ်ႁႃယမ်ႉ ဢမ်ႇလႆႈၵႂၢင်မဝ်းယူႇၼႂ်းလေႃးၽ တၼ်ႇႁႃႇ ၵိလေႇသႃႇ ယူႇၵႂႃႇၼႂ်းၵမ်ႇၽႃႇ မေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇ ၶတ်းၸႂ်ႁဵတ်းဢၢင်ႈသၢင်ႈပွင် ဢၼ်လႂ်တၢၼ်ႇလီၶျေႃႉသရေႇ ဢၼ်လႂ်တၢၼ်ႇလီတႄႇလီတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ၵေႃႈၸေႉၸုင်ၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၼႃႈ။ ပၢႆဢမ်ႇပေႃးၸိူဝ်းၸႃႉ တေပုၵ်းႁိူၼ်းပုၵ်းယေးလႄႈ ၶိုၼ်ႈႁိူၼ်းမႂ်ႇ ယွၼ်းႁႂ်ႈပဵၼ်လိူၼ်ႁူၵ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢုပ်ႇဢူဝ်းတိူင်ပၢင်တွင်ႈထၢမ် လႅၵ်ႈလၢႆႈလႆႈ ၼႂ်းတီႈမၢႆၽူင်းၶၢဝ် ပေႃႈၸေးလေး တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ တိူင်ပၢင်ဢုပ်ႇဢူဝ်းလႆႈ ပီႈႁူႉၼိုင်ႈ ၼွင်ႉႁူႉသွင် ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆးၵၼ်ၶိုင်ပွင်ယဝ်ႉၼႆၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈ ပဵၼ်ၵူၼ်းပွတ်းႁွင်ႇပွတ်းၵၢင်ပွတ်းၸၢၼ်းၵေႃႈယဝ်ႉ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမိုၼ်းတႃႁၼ်တၢင်းၶိုၼ်ႈယႂ်ႇ တၢင်းႁိူဝ်ႈပိူင်သႂ် ၼႂ်းပၢၼ်ၵူၼ်းၼႆလႄႈ တၢင်းၵျၢင်ႉလီၵမ်လီ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ တႃႇႁဝ်းၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇႁႂ်ႈၶိုၼ်းယုပ်ႈယွမ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢမ်ႇၸႂ်ႈလႆႈဝႃႈ တႃႇတီႈတေမႃးပၼ်တၢင်းဢထၢင်ႇယႂ်ႇ သေႃႉသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းဢထၢင်ႇယႂ်ႇသေလႄႈ ငေႃးတိၼ်ငေႃးမိုဝ်း ၼွၼ်းမူၵ်းယူႇၼႂ်းႁိူၼ်း ႁႃႁဵတ်းၵၢၼ်ႁဵတ်းငၢၼ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ သဵၼ်ႈသၢႆမၢႆတၢင်းႁဝ်းၶႃႈၼၼ်ႉ ဢမ်ႇၶႂ်ႈပီႈၼွင်ႉတႆးႁဝ်း လႆႈပဵၼ်သထေးၸူဝ်ႈၽႃႉမႅပ်ႈၵူၺ်းၼႃႇ၊ ၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်သထေးတေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ်မႃးသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၶိုၼ်ႈယႂ်ႇမၼ်ႈၵိုမ်း ယုၵ်ႉယွင်ႈတၢင်းပဵၼ်ယူႇၶွင် ၸိူဝ်ႉၶိူဝ်းတႆးႁဝ်း ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင်ၵၼ်မႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈ။ ဝဵင်းၵဵင်းမႆႇ ပေႃးတေၵႂႃႇပုၵ်ႉၸေႃႇတီႈၵျွင်း တေၵႂႃႇပုၵ်ႉၸေႃႇၼႂ်းဝဵင်း မီးႁႂ်ႈပုၵ်ႉၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈ တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၼႂ်းဝဵင်းလမ်းပုၼ်းၵေႃႈ ၵႂႃႇပုၵ်ႉၸေႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸွမ်တွင်း လွႆဢိၼ်းထၼူၼ်း သၼ်ပႃႇတွင်း မႄႈဝၢင်း ဢႃးၵူဝ်းမႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း မႄႈမႃးလႆး မႄႈၼႃးၸွၼ်း ပီႈၼွင်ႉတၢင်းမႄႈၸႅမ်ႇ မႃးပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇ သႅင်ႇထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ သႅင်ႇၼွင်ႉၼၢင်းလႅင် တွင်ႈထၢမ်ႁႃလီလီ ပီႈၼွင်ႉႁဝ်းၶႃႈၼေႃႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းယူႇၼႂ်းသဵၼ်ႈတၢင်းၵဵင်းလၢဝ်မႄႈတႅင်ၼႆႉၼႆၵေႃႈ ၵဵင်းမႂ်ႇမႄႈတႅင်ၼႆႉၼႆၵေႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄၾႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ်ဢေႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ဝၼ်းမိူဝ်ႈၼႆႉ တေဢမ်ႇပႆႇလီ တေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶိင်းၽြႃးၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၸိူဝ်းၸႃႉသုၵ်ႉယုင်ႈမိူဝ်ႈၽွင်းယၢမ်း ပွႆးသၢင်းၵျၢၼ်ႇ ပွႆးသွၼ်ၼမ်ႉ ပွႆးၵၼ်ႇတေႃးလိူၼ်ႁႃႈ ဢမ်ႇပႆႇတၼ်းလႆႈတႆႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း တေဢဝ်ၾႆးၸပ်းတဵၼ်းတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21၊ ဝၼ်းတၼင်းလႃႇ ဝၼ်းၸၼ် တီႈ 22။ ၵူၺ်းၼႃႇဝႃႈ ဢမ်ႇလီၵၢတ်ႈလီၵျႃႇလႃးလႃး လိူၼ်မူၼ်းႁူၺ်ႇဢွၼ်တၢင်းသုတ်းၼႂ်းပီ ၼၵႃးၶမ်းငူးယႂ်ႇ ၼႂ်းပီၵေႃးၸႃႇ 1386 ၶုၼႆႉ လိူၼ်မူၼ်းတဵမ်ႁူၺ်ႇ ပဵၼ်လိူၼ်ႁႃႈမူၼ်း တေၵႂႃႇမႂ်ႇၶိုၼ်း 15 ၶမ်ႈ ၺႃးဝၼ်းဢင်းၵႃး တီႈ 23 တေပဵၼ်လိူၼ်ႁႃႈမူၼ်း ၶွင်ပီႈၼွင်ႉတႆးႁဝ်း။ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႇ ပီႈၼွင်ႉႁဝ်းၶႃႈ။ တႃႇႁဝ်းတေတႆႈပၼ် တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ပေႃႈမႄႈၸဝ်ႈၵျေးၸူး မႄႈပႃႈ ပေႃႈလုင်းပီႈပႃႈ ၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး ပိူၼ်ႈယူႇယၢၼ်ၵႆၼႆႉ ၸႃႉၸိူဝ်းၼႆႉ ပၢႆပေႃးၸိူဝ်းၸႃႉလႆႈမႃးပုၵ်ႈၸေႃႇၵူဝ်းၵႆႇ ပဵၼ်ပွၵ်ႈမိူဝ်းၶႃႈ။ ယူႇတၢင်းမိူင်းထႆးပွတ်းၸၢၼ်း မိူင်းထႆးပွတ်းၵၢင် ယူႇယၢၼ်ၵႆၼႆလႄႈ လႆႈမႃးဝဵင်းၵဵင်းမႆႇ လႆႈမႃးမႄႈႁွင်ႈသွၼ် လႆႈမႃးတၢင်းမႄႈသၢႆ လႆႈမႃးတၢင်းမႄႈဢၢႆ တႃႈတွၼ်း မိူင်းၽၢင် လႆႈမႃးတၢင်းဝဵင်းႁႅင် မိူင်းပၢႆး လႆႈမႃးတၢင်းၶုၼ်ယူမ်း ဝႃႈၸႃႉၸိူဝ်းၼႆႉ လႆႈပုၵ်ႈၸေႃႇမိူဝ်း တေၾႆးၸပ်းတဵၼ်းတႆႈ ဝၼ်းတီႈ 19 ဝၼ်းတီႈ 21 22 ဢမ်ႇၼၼ်ၵေႃႈ လိူၼ်ႁႃႈမူၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ။ လိူၼ်မူၼ်းမီးဢႃႇၼႃႇ တေႃႇၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း ၼႂ်းမိူင်းၶူင်းၵၢင်ၶႃႈ။ ၸိူဝ်ႉၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၶႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼမ်ႉမေႃႇသၢဝ်းဝႃး ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃႇၶျေႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆၶႃႈ ပီႈၼွင်ႉႁဝ်းၶႃႈ။ ၼွၵ်ႈဝဵင်းၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 18 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 10 ၶမ်ႈ မိူဝ်ႈၼႆႉ။ ပေႃးပဵၼ်လိူၼ်ႁႃႈၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်ႇ ၶွင်ၵူၼ်းၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ပေႃးပဵၼ်လိူၼ်ႁႃႈၼေႃႈ ဢမ်ႇဝႃႈႁႃႈမႂ်ႇႁႃႈလွင်ႈ ၶႃႈႁဝ်းပဵၼ်ၵူၼ်းၵျႃႇသပတေးလႄႈ ၸၼေႇလူး လိူၼ်ႁႃႈၼႆႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ်မူၼ်းၸွင်ႇလႆႈ လီၵူဝ်းၵႆႇတႆႈၼႃႇ ဢမ်ႇလီၵၢတ်ႈလီၵျႃႇ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်းၼမ်ႉၵၢမ်ႇႁဝ်းဢူၼ်ႈပိူဝ်ႉ ဢႃႇၼႃႇၶွင်လိူၼ် မီးဢႃႇၼႃႇတေႃႇလုၵ်ႈဝၼ်းႁဝ်းၼႆလႄႈ ပိူၼ်ႈထိုင်လႄႉၵၼ် ပုၵ်ႈၸေႃႇၵူဝ်းၵႆႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ႁူပ်ႉထူပ်းထိုၵ်ႇၺႃး ဝၼ်းလိူၼ်မူၼ်း သွင်လုၵ်ႈဝၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ ၵူၺ်းၼႃႇ ယႃႇပေတႆႈၺႃး ၼႂ်းဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ၵႃႈၼၼ်ႉၵူၺ်း။ မိူဝ်ႈၼႆႉပဵၼ်ဝၼ်းပႅတ်ႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇ တၢင်းႁႃၵိၼ်ႁႃယမ်ႉႁဝ်း ယၢမ်ႈႁဵတ်းႁႅၵ်ႈမႃး ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉ သိုပ်ႇႁဵတ်းၵႂႃႇ သၢင်ႈပွင်ၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတႄႉၸႃႉ ႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၵူၼ်းပႃးထႅင်ႈ။ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈလဵဝ်ၵၼ်ၼႆႉ တေသုတ်းမႃးယူႇၶၢႆႉ မႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ။ ဢၢႆႈႁၢင်ႈတီႈမၼ်းၵဵဝ်ႇလႄႈ လွင်ႈတၢင်းပဵၼ်ၵူၼ်း မိူဝ်ႈၼႆႉ ငိူင်ႉဝႄႈၶႃႈၼႃႈ။ ပီႈၼွင်ႉႁဝ်းၵႃႈ မၼ်းတေမႃးယႃႉတၢဝ်ႉၵဝ်းတူဝ်ႁဝ်းၼႄႇ ၼႃႈႁိူၼ်းႁဝ်းၼႄႇ ၼႃႈၵၢၼ်ႁဝ်းၼႄႇ တေမႃးၵူတ်ႉဢဝ်ၽူဝ်ဢဝ်မေးၼႄႇ တေမႃးပႅတ်ႉမႃးလႅၼ်ဢဝ်လုၵ်ႈလၢင်းႁဝ်း လႆႈလူႉလႆႈသုမ်းၼႄႇ မႃးယႃႉတၢဝ်ႉၵဝ်းတေႃႇၼႃႈၵၢၼ်ၸီးပွႆးယေးႁဝ်းၼႄႇ ၼၼ်ႉၶႃႈယဝ်ႉ။ ပေႃးဝၼ်းၽီၵိၼ်ၵူၼ်း ပိူၼ်ႈဢမ်ႇလီသုတ်းယူႇၸမ်ၵၼ် ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉပဵၼ်လုၵ်ႈၵိၼ်ၸၢင်ႈ။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ၵေႃႈပွင်ႇဝႃႈ မီးဢမျၢတ်ႈၼမ်ႉတွၼ်း ႁိူဝ်ႉပႅတ်ႈလၢႆလၢႆၼၼ်ႉၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ပီႈၼွင်ႉႁဝ်းၵႃႈ ပႅၵ်ႉသမ်ႉဝႃႈ ပဵၼ်သမၼယၢမ်းၵေႃႈယဝ်ႉ၊ ပႅၵ်ႉသမ်ႉဝႃႈ ပဵၼ်ဝၼ်းၸူမ်ၵေႃႈယဝ်ႉ၊ ဝၼ်းပုၼ်ႇၼႃႇတိထိ ဝၼ်းလႃႇၸႃႇ လွင်ႈၸူၵ်ႈလၢပ်ႈ ဝၼ်းဢႃႇၼႃႇယႂ်ႇၵေႃႈယဝ်ႉ၊ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ ၵႂႃႇသိုဝ်ႈတၢင်းလိူၼ်မူၼ်းတႄႉ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢႃႇၼႃႇၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ လိူၼ်မႂ်ႇဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၽွင်းယၢမ်း ႁိုဝ်လိူၼ်ႁႃႈမႂ်ႇ မီးဝၼ်းသွၵ်ႉၵျႃႇ တီႈ 19၊ တၼင်းၼူၺ်ႇ ဝၼ်းတိတ်ႉ တီႈ 21၊ တၼင်းလႃႇ ဝၼ်းၸၼ် တီႈ 22၊ လိူၼ်ႁႃႈ တေၵႂႃႇမူၼ်းၼႂ်းဝၼ်းဢင်းၵႃး ဝၼ်းၵၢၼ် တီႈ 23 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆၼႆႉ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆးၼႆႉ ၸႃႉၸိူဝ်းၼႆႉၼေႃႈ ဢၵူဝ်းမႃးပုၵ်ႉၸေႃႇတီႈ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ယူႇၼႂ်းသဵၼ်ႈတၢင်း ၵဵင်းလၢဝ် မႄႈတႅင်ၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈပဵင်းလူင်ၼေႃႈ။ တႃႇတီႈတေတႃးသီသူပ်း တေၸႃႉတႃးလႆႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် ပီႈၼွင်ႉၵွင်းလူမ်း မႁႃႇထၢတ်ႈ သႅၼ်ႁႆ ဝႃႇၸႃႉ ၸိူဝ်းၼႆႉၼေႃႈ မႃးတီႈသႅင်ႇၼွင်ႉၼၢင်းပေႇ ဢမ်ႇၼၼ် သႅင်ႇဢေႃးရဝၼ်း ပေႃးႁဝ်းလုၵ်ႉတၢင်းၵွင်းလူမ်းမႃး ပူၼ်ႉႁူင်းယႃမႃး တေမႃးၺႃးသႅင်ႇၼမ်ႉမၼ်း ပေႃတထေႃး သႅင်ႇၵဝ်ႇ တေမီးၺႃးသႅင်ႇၶဝ်ႈသဵၼ်ႈၶဝ်ႈသွႆး တီႈပိူၼ်ႈၵႅတ်းၶူၼ်ႁူဝ်ပႃး ၸပ်းၵၼ်ၼၼ်ႉၵမ်းလဵဝ်ဢေႃႈၶႃႈ။ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ တႃႇတီႈတေတႆႈၵၼ် ၼႂ်းလိူၼ်ႁႃႈမူၼ်း တီႈတေထိုင်ၼႆႉၶႃႈ။ လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းဝၼ်းတႄႇငဝ်ႈ ၶဝ်ႈၼႂ်းပီသၵ်ႉၵရဵတ်ႈ 1386 ၶူႈ ပီၼၵႃး ၶမ်းငူးယႂ်ႇ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းတၢင်းႁိူင်း ပိူင်သႂ်ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ လိူၼ်ႁႃႈမူၼ်း ဢင်းၵႃး တီႈ 23 တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် ပုၵ်ႉၸေႃႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ၵႂႃႇတီႈႁိူၼ်းမႄႈပႃႉၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတေႃႉငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ၵမ်းတေမႃးသပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၼွင်ႉယိင်းၶမ်းလူႇ ပဵၼ်ႁိုဝ်ၵေႃႈ တိုၼ်းႁၵ်ႉ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွၼ်းၶိုၼ်း သဵၼ်ႈသႃႇဝုၼ်ႇတူၺ်း ႁႂ်ႈလႅင်းသႂ်ၵေႃႈ ၵူၼ်းလႂ်ႁၵ်ႉၸၢႆးၵူႈၶိင်းၶႃႈ။ ဢမ်ႇၸႂ်ႈမဵတ်ႉတႃႇသူၶၢဝ် ၼွင်ႉႁဝ်းႁၵ်ႉပႅင်းပီႈ သုတ်းလိူဝ်ၵမ်ႇၽႃႇ ဢၼ်ႁူမ်ႈ ပွင်ၵေႃႈလဵဝ်ဢႃႈၵူၺ်း။ ၵႃႈဢမ်ႇလႆႈမိူဝ်းၶဝ်ႈၶၢင်ႈႁွင်ႈႁိူၼ်းသွင်လင်ၵူၺ်း ၼႃႈၼၢင်းတႄႉ ဢၼ်သုၼ်ႉၶၢင်ႈဢလၢင်း ပႂ်ႉမိူဝ်းႁူမ်ႈပွင်ၽိူၼ်မူႇၶဝ် ဝႆႉသႂ်ႇၼွင်ႉဢွၼ်ႇပီႈႁဝ်း လႆႈမွင်းပႂ်ႉၸၢႆးထိုင်တေႃႇထဝ်ႈ တၢႆၵွပ်ႈတၢင်းႁၵ်ႉသူၵေႃႈ တိုၼ်းၼႃႇပျေႃႇ။ ၼွင်ႉတုၵ်ႉလႄႈယၢပ်ႇ ၼွင်ႉဢမ်ႇၵူဝ်လႆႈထူပ်းသင် ပေႃးၸၢႆးမီးဝႆႉႁိမ်းၸမ်ယူႇၼႆ မိူင်းၵူၼ်းၼႆႉ ၼွင်ႉၼၢင်းဢၼ်ပေၸႂ် တေႃႇထိုင်လွင်ႈႁၵ်ႉႁဝ်းတဵမ်ထူၼ်ႈ ၵႂၢမ်းႁၵ်ႉဢၼ်လၢတ်ႈဢွၵ်ႇမွၵ်ႇမႄႈပီႈယၢမ်းၼႆႉ ယိူင်းဢၼ်ဝႆႉမႃးပေႃးႁိုင်ၼႃႇယဝ်ႉ ယွၼ်းသူးထႃႈႁႂ်ႈပေႃးမၼ်ႈၵိုမ်းၵႂႃႇ ၼင်ႇႁိုဝ်တေႁွတ်ႈယိူင်းမၢႆႁဝ်း ၼၢင်းယွၼ်းထၢမ် ၸၢႆးပီႈဢိူၺ်း သွင်သူပီႈဢၼ်ပေၸႂ်ႁိုဝ် ၸၢႆးဝူၼ်ႉတူၺ်းသေ တွပ်ႇယိင်းၶိုၼ်းမႃးလူး ၼႂ်းၵၢင်ၸႂ် သူမုင်ႈမွင်းၸိူင်ႉႁိုဝ်ၼႆ သွင်ႁူဝ်ၸႂ် ဢွၼ်ႇပီႈဝူၼ်ႉမိူၼ်ၼင်ႇႁဝ်း။ ၼွင်ႉတုၵ်ႉလႄႈယၢပ်ႇ ၼွင်ႉဢမ်ႇၵူဝ်လႆႈထူပ်းသင် ပေႃးၸၢႆးမီးဝႆႉႁိမ်းၸမ်ယူႇၼႆ မိူင်းၵူၼ်းၼႆႉ ၼွင်ႉၼၢင်းဢၼ်ပေၸႂ် တေႃႇထိုင်လွင်ႈႁၵ်ႉႁဝ်းတဵမ်ထူၼ်ႈ ၵႂၢမ်းႁၵ်ႉဢၼ်လၢတ်ႈဢွၵ်ႇမွၵ်ႇမႄႈပီႈယၢမ်းၼႆႉ ယိူင်းဢၼ်ဝႆႉမႃးပေႃးႁိုင်ၼႃႇယဝ်ႉ ယွၼ်းသူးထႃႈႁႂ်ႈပေႃးမၼ်ႈၵိုမ်းၵႂႃႇ ၼင်ႇႁိုဝ်တေႁွတ်ႈယိူင်းမၢႆႁဝ်း ၼၢင်းယွၼ်းထၢမ် ၸၢႆးပီႈဢိူၺ်း သွင်သူပီႈဢၼ်ပေၸႂ်ႁိုဝ် ၸၢႆးဝူၼ်ႉတူၺ်းသေ တွပ်ႇယိင်းၶိုၼ်းမႃးလူး ၼၢင်းယွၼ်းထၢမ် ၸၢႆးပီႈဢိူၺ်း သွင်သူပီႈဢၼ်ပေၸႂ်ႁိုဝ် ၸၢႆးဝူၼ်ႉတူၺ်းသေ တွပ်ႇယိင်းၶိုၼ်းမႃးလူး ၼႂ်းၵၢင်ၸႂ် သူမုင်ႈမွင်းၸိူင်ႉႁိုဝ်ၼႆ သွင်ႁူဝ်ၸႂ် ဢွၼ်ႇပီႈဝူၼ်ႉမိူၼ်ၼင်ႇႁဝ်း။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းမုၼ်တၢင်း သြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈၼေႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တေလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸဵမ်ဢၼ်ပၢႆးမွၼ်း လွင်ႈဢုပ်ႇလွင်ႈလၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတိူဝ်းတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇ လွင်ႈမႂ်ႇမႂ်ႇ ၵေႃႈတေလႆႈႁၼ်တၢင်းဢယေးယႂ်ႇ မေႃသိုပ်ႇသၢၼ်တိုဝ်းၵမ်ဢဝ် ၶွင်ၵဝ်ႇၵဝ်ႇ ၵုင်ႇၵူၼ်းမုၼ်ငဝ်း ဢၼ်လႂ်ႁဝ်းတၢၼ်ႇလီဢဝ်မႃးပတ်ႉၽဵဝ်ႈၶိုင်ပွင် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ။ လွင်ႈႁႆႈလွင်ႈတိုင် လွင်ႈဝွၵ်းလွင်ႈဝၢၵ်ႇ ၵပျႃႇဝေႃးႁႃရ တၢင်းၶႅၼ်ႇလူင်ႉလႅၼ်ႇၶိူဝ်းတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈၼေႃႈ။ ၵႂၢမ်းပိူၼ်ႈၵေႃႈ ၽိုၵ်းၶႃႈ ၵျၢင်ႉၶႃႈ ၼင်ႇႁိုဝ်ႁဝ်းတေၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်ႁဝ်းၶႃႈတေလႆႈဢဝ်ၶူဝ်းၵုၼ်ႇ ၵႂႃႇၵႃႉၵႂႃႇၶၢႆ ၸွမ်းၵူၼ်းတၢင်ႇဝၢၼ်ႈတၢင်ႇမိူင်း ၼင်ႇႁိုဝ်တေလႆႈဢဝ်ၶူဝ်းၶွင်ၼႂ်းမိူင်း ဢွၵ်ႇမႃးၶၢႆမိူင်းၼွၵ်ႈ ဢဝ်မိူင်းၼွၵ်ႈၶၢႆၼႂ်းမိူင်း မၼ်းတေပၼ်တၢင်းႁုင်ႈႁိူင်းပိူင်းသႂ် ၶွင်ၸိူဝ်ႉၶိူဝ်းတႆးႁဝ်းၵႂႃႇၼႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ် မၼ်းပဵၼ်ၵၢပ်ႈပၢၼ်တီႈဝႃႈ ပိူၼ်ႈလူတ်ႇၵၢင်ပၢင်တိုၵ်းပၢင်ယိုဝ်းၵၼ် ဢမ်ႇလူဝ်ႇတၢင်းတႃႇတီႈတေႁႅမ်ငႅၼ်း သေႇၼေႇ ၵဝ်ၽၢၼ်မႂ်းမီး ၵဝ်မီးမႂ်းၽၢၼ် ၵဝ်ႁၢင်ႈၸႃႉမႂ်းႁၢင်ႈလီ ၵဝ်ႁၢင်ႈလီမႂ်းႁၢင်ႈၸႃႉ မၼ်းၸႂ်ႈၵၢပ်ႈပၢၼ်ၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တၢင်းၽဵင်ႇပဵင်းၶွင်တၢင်းပဵၼ်ၵူၼ်း မၼ်းတေလႆႈၽဵင်ႇပဵင်းၵၼ်ၼႆလႄႈ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶိူဝ်းတႆး ႁဝ်းၵေႃႈတေလႆႈၶိုတ်းပိူၼ်ႈၼေႃႈ။ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၶတ်းၸႂ်ၶႃႈ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ဢယေးယႂ်ႇၼႃႇ ၶတ်းၸႂ်ၵျၢင်ႉလီၵမ်လီ ႁဵတ်းႁၢင်ႈသၢင်ႈပွင်ယူႇၼႂ်းၵႄႈၵၢင် ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃးလႄႈ တၢင်းၵဵဝ်ႇၸႃးႁဝ်း ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းၼေႃႈ။ ၶိုၼ်ႈယႂ်ႇမၢၵ်ႈမီးၵၼ်သေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ၽယွင်းၸွင်ႇမီးဢေႃႈၶႃႈ တီႈႁိူၼ်းမႄႈပႃႈဢူႇရႆး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႄႇၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တႄႇၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ လႆႈတင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ်ၶႃႈ သၢမ်ၸဵင်ႇၶမ်း မႃးတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႂႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈတေထိုင်သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈတၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆး ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ထိုင် ၽူႈမီးၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ လႆႈမႃးၵိူတ်ႇႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းၼေႃႈ။ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၶွင်ပီႈၼွင်ႉတႆးႁဝ်းၶႃႈ လွင်ႈသီလူတ်ႉလႃးၵႃးၶီႇ သီႁိူၼ်းသီယေး ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်းပီႇၸေးႁဝ်းၶႃႈ။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈသုင်းသွင်ႇၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼႆႉပိူၼ်ႈလႄႉၵၼ်ငိူင်ႉဝႄႈၼေႃႈ ၵူၼ်းၵျႃႇသပတေး ဝၼ်းၽတ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်ႈၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶၢဝ်သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၼႆႉၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႇၸိူဝ်းၼႆႉ လႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉတေဢဝ်လူတ်ႉလႃးၵႃးၶီႇဢွၵ်ႇ တေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ဝၼ်းမိူဝ်ႈၽုၵ်ႈၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ဝၼ်းတၼင်းလႃႇ ဝၼ်းၸၼ် တီႈ 22 ၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တီႈပဵၼ်ၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၵေႃႈ တၼင်းၼူၺ်ႇ တီႈ 21 တၼင်းလႃႇ တီႈ 22 သွၵ်ႉၵျႃႇ တီႈ 19 ဢမ်ႇလီၶၢႆႉတီႈယူႇတီႈၵိၼ် ပဵၼ်ဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီဝၢႆႇႁူဝ်တီႈၼွၼ်း ပဵၼ်ၼင်ႇၼႆၶႃႈ။ တႃႇလူင်းၼႃႈၵၢၼ်မႂ်ႇ ဝၼ်းတီႈ 19 ဝၼ်းတီႈ 21 ဝၼ်းတီႈ 22 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင် ၼၢင်းၼုမ်ႇမၢဝ်း ၸႂ်ပိဝ်မိူဝ်ႈၶၢဝ်းမႆႈ မႄႈထဝ်ႈတၢင်း မႄႈႁွင်ႈသွၼ်ၶႃႈ။ ပေႃႈထဝ်ႈတီႈယူႇတၢင်းလမ်းပၢင်း ပီႈၼွင်ႉတၢင်းလမ်းပုၼ်း တုၵ်းယွၼ်းၵၼ်မႃး လၢႆဝၼ်းယဝ်ႉ ထွမ်ႇၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၸူမ်းသိူဝ်းၼႃႇၶႃႈ ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး။ မႂ်ႇသုင် ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ။ ပီႈၼွင်ႉႁဝ်းၶႃႈ တီႈလႆႈသျႄးပၼ် လႄႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ လႆႈထွမ်ႇလႆႈယိၼ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တင်းၽူႈတႅမ်ႈၽူႈႁွင်ႉ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼေႃႈ။ မိူၼ်ၼင်ႇ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၼေႃႈ။ ၵွပ်ႈပိူဝ်ႈၶွင်မီးၵႃႇထႃႇ မီးဢၸရိယၵႃႇထႃႇ မီးတင်းတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ၵျုၵ်ႉမုၼ်းဝႆႉ ၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယဝ်ႉ သီႇၶျွင်ႇသီႇၶျႃႇ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် တၢင်းလမ်းပၢင်းၼႂ်းဝဵင်းၼႆႉ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇမီးပႃႇမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇတီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသူင်ႇၶူဝ်းၵုၼ်ႇ ပေႃႈၸရေး တေၵႂႃႇဝႄႉပုၵ်ႈၸေႃႇမႃးဝႆႉ တႂ်ႈလိူၼ်ႁႃႈမူၼ်း လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ၵွပ်ႈပိူဝ်ႈၼႆ ပိူၼ်ႈၵျိူဝ်းၸႃးယဝ်ႉ ပုၵ်ႈၸေႃႇတႆးမႃး လႆႈ 6 ပီပၢႆယဝ်ႉ ပေႃႈၸရေး။ တၢင်းၵႃႉတၢင်းၶၢႆႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းႁပ်ႉၵိၼ်ၸၢင်ႈတေႃႉၶူဝ်းၵုၼ်ႇၶႃႈ။ ၶူဝ်းၵုၼ်ႇၵေႃႈ ဢမ်ႇပၼ်တၢင်းသုၵ်ႉသၵ်ႉယၢပ်ႇၵိၼ်းၶႃႈ။ ပႅၵ်ႉသမ်ႉဝႃႈ ဝၢၼ်ႈမိူင်း ၵႃႈၶၼ်တၢၼ်ႇၼၼ်ႉဢၼ်ၼႆႉ ၶိုၼ်ႈၶိုၼ်ႈလူင်းလူင်း တၢၼ်ႇလႂ် ႁဝ်းမေႃၶိုင်ပွင် မီးပိင်ႇၺႃႇၺၢၼ်ႇ ၵွပ်ႈပိူဝ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းသိၼ် သမႃႇထိ ပိင်ႇၺႃႇ ႁဵတ်းႁႂ်ႈႁဝ်းၵႂႃႇယူႇၵႂႃႇၵိၼ်ၵႂႃႇၵေႃႈ ပဵၼ်ဢၼ်မၢၵ်ႈမီးတူဝ်းတွၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇပွင်ႇၸႅင်ႈလႅင်းလီၼႆလႄႈ ၵိုင်ႉၵၢင်ႉၵလိူတ်ႈၵလၢတ်ႈ လႅၼ်ႈၸွမ်းၵူၼ်းပိူၼ်ႈ လႆႈပဵၼ်သထေးၸူဝ်ႈၽႃႉမႅပ်ႈ ၵမ်းလိုၼ်းသုတ်းမႃး လႆႈၵၼ်ပႃးၵၼ်ၵႂႃႇ တူၵ်းထွင်ႇတူၵ်းၶွၵ်ႈၵၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈလုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူပ်ႉထူပ်းထိုၵ်ႇၺႃး သၢႆမႁႃႇမဵတ်ႉတႃႇယႂ်ႇလူင် ၼပ်ႉယမ်ပုၵ်ႈၸေႃႇၵူဝ်းၵႆႇၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်း သရပီးဝႃႈ ႁိမ်းႁွမ်းၵဵင်းမႆႇ လမ်းပုၼ်းဝႃႈ ပီႈၼွင်ႉတၢင်းလွႆသၵဵတ်းဝႃႈ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉဝႃႈ တၢင်းလွၼ်ႉၸၼ်ႉဝႃႈ ၸႃႉၸိူဝ်းၼႆႉ ၵႂႃႇတီႈဝဵင်းၵုမ်ၵၢမ်ၶႃႈ ပီႈၼွင်ႉၼွင်ႁွႆ ပီႈၼွင်ႉၶူဝ်မုင်း ၸႃႉၸိူဝ်းၼႆႉၼေႃႈ။ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 5 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃး ၼၵႃးၶမ်းငူးယႂ်ႇ ပီပိုင်ႈပီဢိင် ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၵျွင်းဝတ်ႉၽြႃးသိင်ၶႃႈ။ ပဵၼ်ပီပိုင်ႈပီဢိင် ၸေႇတီႇထၢတ်ႈမျၢတ်ႈ ၵေႃႉၵိူတ်ႇပီၼၵႃးငူးယႂ်ႇၼေႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် တၢင်းတီႈဢမ်ႇလီၶိတ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၼႃႈႁိူၼ်းတႃယေး ႁဵတ်းပွႆးသင်မင်ႇၵလႃႇၵူပ်ႉၵူႈ ဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ လိူၼ် 5 ၶိူဝ်းတႆးႁဝ်း ပိူၼ်ႈလႄႇၵၼ် မၼ်းပဵၼ်လိူၼ်ၵိၵ်ႈၼေႃႈ ပိူၼ်ႈတေလႄႇၵၼ်ထႅင်ႈပၢတ်ႈၼိုင်ႈၵေႃႈ လိူၼ် 6 ၶႃႈ လႆႈတင်းႁူၵ်းမႂ်ႇလႄႈႁူၵ်းလွင်ႈ မိူဝ်းၼႃႈတေသပ်းလႅင်းၼႄပၼ်ၼေႃႈ။ ၵူၺ်းၼႃႇ လိူၼ် 5 ၵမ်းလႆႈႁႆးငႃးငႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီမဝ်ႇၵႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵဝ်ႈၵွင်ပႃး မႃႇသႃႇပၢင်သွမ်းပိူၼ်ႈ လီႁဵတ်းလႃးလႃး ၺႃးၼႂ်းဝၼ်းၵဝ်ႈၵွင် ၸၢတ်ႈၸိူဝ်းၼႆႉ ငိူင်ႉဝႄႈၶႃႈ ဢလူဝ်းလူဝ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈတႄႉ ၺႃးဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇ။ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီပႃး ပဵၼ်ဝၼ်းၵဝ်ႈၵွင်ပႃး တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တၢင်းယူႇလီ မၢၵ်ႈမီးငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇယဝ်ႉ ပိူၼ်ႈတေမႃးထၢပ်ႇထႅင်ႈပၼ်ႁဝ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ဢၼ်သႃႇယႃႇသိူဝ်းၸႂ် မၢၵ်ႈမီးလိူဝ်တွၼ်း သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼေႃႈ။ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းႁိူင်း ပိူင်းသႂ်ၽြႃး တီႈသႅင်ၶိတ်ႉတူၵ်းသႂ် ၼင်ႇပၢတ်ႇႁႃႈပႃး ၼင်ႇပၢတ်ႇသြႃႇသမႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇ ဢမ်ႇမီးယၢၼ်ႇသူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတေၸႃႉ ႁဵတ်းႁႂ်ႈၶွင်ႁဝ်းလႄႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ် ၼင်ႇပၢတ်ႇ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉ ပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေး တီႈလႆႈပွႆႇၵူႈပွႆႇႁိမ်ၵႂႃႇ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃ သီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၼေႃႈ။ ပေႃႈလဵင်ႉမႄႈလဵင်ႉ သူၼ်မၢၵ်ႇၶေႃႈ လိင်းမၢၵ်ႇမူးမၢၵ်ႇဢုၼ်ဝႃႈ တေသႂ်ႇၽုၼ်ႇသႂ်ႇပုၺ် လုပ်ႇၼမ်ႉဝႃႈ လႄႈ ၶႅမ်ႉလီၼႃႇ မိူဝ်ႈၽုၵ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း လီဢေႃႈ။ ၼၼ်ႇတတိတ်ႉထိထႅင်ႈ ဢလူဝ်းလူဝ်းလူဝ်း လူလွမ်လုမ်းလႃး ၸေႇတီႇထၢတ်ႈမျၢတ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ သိတ်ႉထိယုၵ်ႉၶႃႈ ယုၵ်ႉၵႂႃႇယုၵ်ႉမႃး ပဵၼ်ပုၼ်ႈၽွၼ်းလီ လွင်ႈၶူဝ်းၵုၼ်ႇ ပီႈၼွင်ႉႁဝ်းၶႃႈၼေႃႈ။ သိတ်ႉထိၸုၵ်ႉၶႃႈ ဢမ်ႇၸႂ်ႈသိတ်ႉထိယုၵ်ႉၶႃႈ။ သိတ်ႉထိ လွင်ႈၸုၵ်ႉလွင်ႈလၢပ်ႈ တၢင်းမၢၵ်ႈတၢင်းမီး ငိုၼ်းၶမ်းတေမၢၵ်ႈမီး ၼမ်လိူင်ႇၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆးလႄႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈမိူင်းထႆး။ တၢင်းမိူင်းတႆးၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆး ၶွင်တႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸၢင်ႈၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး လႆႈၸၢမ်းယဝ်ႉ ႁႂ်ႈလႆႈယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈပီႈၼွင်ႉႁဝ်းၶႃႈ လီသေဢွၼ်တွၼ်းသေၵဝ်ႇ ၵူႈၽဝ်ႇၵူႈၸဝ်ႈ ၵူႈပႃးၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် ၸရိူဝ်ႇၸရႃႇယူႇၼင်ႇၼၼ် တႃႇပုၼ်ႈပၢင်ၵူၼ်းၼမ်ဢမ်ႇဝူၼ်ႉသင် ၼၵ်းၼမ်ႉၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼေႃႈ တၢင်းၼႃႈတီႈၶဵမ်လႃႇ တၢင်းႁူႉၸွမ်းပႅတ်ႈလၢႆ ၸွႆႈလူၺ်ႈတၢင်းလပ်းသိင်ႇတၢင်းၼၼ်ႉ ႁဵတ်းၽႃႈၸၢႆးလူႇ လိုၵ်ႉသိင်ႇ ၵူၼ်းမီးၶိုၼ်ႈလႄႈ ၸၢႆးႁၵ်ႉၼွင်ႉဢိူၺ်း။ လီႁူမ်ႈလူႉ ၸေႃႇၽႂ်မၼ်းယူႇ။ မိူဝ်းၼႃႈၶဝ်ႈၸႂ် ယုမ်ႉယုမ်ႉယႂ်ႇယႂ်ႇ ႁွမ်မိုဝ်းၵၼ်ပႆ ၸွမ်းသဵၼ်ႈတၢင်းမႂ်ႇ။